ၼွင်ႉၼွင်ႉသေ ဢဝ်ၸွမ်းၵဵဝ်ႇၵူႈၽေးႁူမ်ႈၼိူဝ်။ သမ်ႉဝႃႈ ၸၢတ်ႈၼႆႉ မဵတ်ႉတႃႇၼွင်ႉ ပႆႇႁၵ်ႉ ပႆႇသိူၵ်ႈ ပႆႇၵျိူၵ်ႈ ပႆႇမႅၼ်ႈဢဝ် လိုပ်ႈလွႆၵႂႃႇလၢႆ ၸူဝ်ႈၶၢဝ်းယၢဝ်း။ ၸၢႆးပီႈႁဝ်းတႄႉ မီးသၽေႃးႁၵ်ႉတွၼ်း ၶႂ်ႈယွၼ်းသွၼ်ႁွႆးၶဝ်ပွႆး မင်ႇၵလႃႇ မိူဝ်ႈၵႂႃႇသွၼ်ၸွင်ထီး ၵိင်ႇငမ်းၸွင်ၶမ်း ပႃႇၵႃႇပႅတ်ႈလူင် ၵူင်မုင်ႈၵၢင်တၢင်းသူ ႁဝ်းလႄႈတၢင်းသူၼၼ်ႉဢေႃႈ။ သတီ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ပီႈၶႂ်ႈထၢမ်ၼႆႉ မီးၸိူင်ႉၼႆယဝ်ႉ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ၶေႃႈသုတ်းသၢႆၵႂၢမ်း ဢၼ်ၼွင်ႉၶႂ်ႈတွပ်ႇတုမ်ႉတွပ်ႇ လၢတ်ႈမႃးၸိူင်ႉႁိုဝ်ၼႆၵေႃႈ ယိၼ်းၸႂ်ငိုၼ်းၸႂ်ၶမ်း တမ်းၸႂ်သႅင်ဝၢၼ်သေလႄႈ ၶိုၼ်းမွၵ်ႇၶိုၼ်းလၢတ်ႈၼႄ ၼွင်ႉၸၢမ်ၶမ်းဢိူၺ်း။ ဢေႃႈၶႃႈ ပီႈဢိူၺ်း ဝၼ်းမိူဝ်ႈၼႆႉ ၼွင်ႉၼႆႉၵေႃႈ မႃးပွႆးမႃးလၢမ်းႁေလႄႈ ဢမ်ႇထၢင်ႇလႄႈ လႆႈမႃးႁူပ်ႉမႃးၺႃးၶႃႈၼေႃႈ ပီႈဢိူၺ်း။ ၼႆလႄႈဝႃႈ ပီႈၼႆႉၵေႃႈ ထၢၼ်ႈတီႈယူႇတၼ်းသဝ်း မိူင်းႁဝ်းၶႃႈ ၼွင်ႉၶဝ်ယူႇသၢင်ႈ သဵင်ႈၵႃႈ လႆႈမႃးမိုတ်ႈမႃးၵိုဝ်းၵၼ်ၸိူင်ႉၼႆၼႆ ၶႃႈၼွင်ႉယိင်းၶဝ်ၵေႃႈ မီးတင်း ၶွပ်ႈၶုၼ်မိုၼ်ႇတၢင်ႇ ၸူမ်းၸူမ်းသိူဝ်းသိူဝ်း ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇႁၼ်ၶႃႈယဝ်ႉ ပီႈဢိူၺ်း။ ၼႂ်းဝၼ်းမိူဝ်ႈၼႆႉ ၼင်ႇဢၼ်ၵၢင်ၸႂ်ပီႈတုမ်ႉတွပ်ႇ ၶွပ်ႈၶုၼ်တၢင်းႁၵ်ႉဢၼ်ၼွင်ႉမႃးသေ ၼွင်ႉယိင်းသမ်ႉတေမီးၸိူင်ႉႁိုဝ်ၼႆ တေလႆႈၶိုၼ်းတုမ်ႉတွပ်ႇလွတ်ႈတၢင်းႁၵ်ႉဢၼ်ၼႄပီႈၼႆ ပီႈပေႃးမုင်ႈမွင်းထွမ်ႇတူၺ်းၶႃႈလႄႈ။ ၶွပ်ႈၸႂ် ၼွင်ႉၸၢမ်ၶမ်း။ ၼႆႉၼႆႉၼႆႉ တေပီႈမိူဝ်ႈၵႆႈသူထၢမ်မႃး ၶၢဝ်ႇထူၼ်ႈသၢႆၵေႃႈ ပဵၼ်ပီႈထမ်ႇမငိၼ်း မၢႆၼႃႈပီႈဢႃႇၼႃႇ။ ပီႈလႄႈဝႃႈ ၶႂ်ႈမိူတ်ႈၶႂ်ႈတၵ်ႉ ၶႂ်ႈႁႂ်ႈမဵတ်ႉတႃႇသေၶႃႈ သၢႆသၢင်ႇပီႈဢုပ်ႇလႃႇ ၶေႃႈမၢတ်ႈတွင်းမၢႆ သၢႆၶေႃႈသမ်ႉ ၼမ်ႉၵႂၢမ်းၼမ်ႉၽွႆႈ မႃးပေလိုမ်းၼႃႈပီႈပေလႄႈ။ ပီႈၼႆႉ တေလႆႈဝႃႈ လွင်ႈႁၵ်ႉသိုၵ်းသိုၵ်း လွင်ႈၵဵင်ႈမၢၼ်ႇယႃႇ မဵတ်ႉတႃႇသၸ်ႉၸၢၼ်ႇ သင်ပဵၼ်လႄႈၼိုင်ႈ ၼွင်ႉဢေႃႈ ပီႈၼႆႉ ၸွင်ႇသမ်ႉတေႁၢမ်ႈၵိုင်ႇထိုင် ၵဵဝ်ႇလႆႈမိူဝ်ႈၵႂႃႇပဵၼ်တီႈတွင်းၸိူဝ်း။ ဢေႃႈ ၼႆႉၼေႃႈ ပီႈၸဝ်ႈၵေႃႈ သမ်ႉငၢႆႈတူႈမဵဝ်းဢႃႈ ဢၼ်ပိူၼ်ႈႁဵတ်းထႅင်ႈၶိုၼ်းၼႆႉ မဵဝ်းပိူၼ်ႈၵၢင်ၼွၵ်ႈယိူင်း ပီႈႁွင်ႉလၢႆသမ်ႉမႃးထုၵ်ႇဢႃႈ ၵူဝ်ပီႈႁဝ်းလႆႈတၢင်းၼႅင်ႈဢႃႈ သၢႆပီႈႁဵတ်းဝႆႉၶိုၼ်းၼႆႉ သူပီႈဢၼ်ပိူၼ်ႈၵၢင်ၼွၵ်ႈယိူင်း ႁွင်ႉလၢႆသမ်ႉမႃးထုၵ်ႇ ၵူဝ်ပီႈႁဝ်းၼႅင်ႈ ဢေႃႈပီႈ ဢေႃႈပီႈၼေႃႈ။ လႄႈ မိူဝ်ႈၵႆႈ ပီႈၸဝ်ႈထၢမ်သေ ၼႃႇမႃႇၼႃႇမီႇ တေလႆႈထၢၼ်ႇဢထၢၼ်ႇၼႆႉ တေတၢင်းထိုင်မိူင်းၼွင်ယူႇသင် ဝၢၼ်ႈၵွင်ႁိူၼ်းယႂ်ႇ ပေႃးမႃးမႃး ပီႈၸဝ်ႈၼွင်ႉ တေလၢတ်ႈၽွႆႈ ၽေးၼႄသူ။ ဢၼ်ၼၼ်ႉၼႆႉၼေႃႈ ပီႈၸဝ်ႈ ဢၼ်တီႈၵိၼ်တီႈသၢင်ႈတီႈသဝ်းၼေႃႈ ႁဝ်းတီႈသလပ်းတင်း ထိုင်မိူင်းတွၼ်ႈသိပ်းဢွင်ႇဢႃႈ ပွင်ႇ မိူင်းတွၼ်ႈပွတ်းႁွင်ႇသေလႄႈ ႁဝ်းပွင်ႇထွင်ႇႁွတ်ႈပွတ်းသႁၢႆ။ ဢေႃႈ ပီႈၸဝ်ႈ ဢၼ်တီႈႁဝ်းၼွင်ႉၼၢင်းသၢင်ႇသဝ်း တီႈလဝ်ႈႁၢင်ႈလီပီႈၼေႃႈ သူၵေႃႈထၢမ်ႁၢင်ႈပေႃးၵူႈၼမ်ၵူႈၼႆႉ လိၵ်ႈဢေႇၵေႃႈၽွႆႈလၢတ်ႈမွၵ်ႈဢႃႈ မႅင်ႇဢႃႈ ၼႆႉပီႈပေႃႈသဵင်လႅင်းသႂ် ၼႆႉပီႈပေႃႈသဵင်လႅင်းသႂ်ၼႃႇ ပီႈၼႃႇ ပီႈၼႃႇၼေႃႈ။ ၼႆႉ ဢၼ်ပီႈႁဝ်းၶႂ်ႈမိူတ်ႈၶႂ်ႈတၵ်း ၶႂ်ႈႁၵ်ႉၶႂ်ႈပႅင်း ၼွင်ႉယိင်းတႄႉၼေႃႈၼႆႉ ဢၼ်တွၼ်ႈႁဝ်းတေပၼ်ဢၶႂၢင်ႉဢလၢင်း ပီႈႁဝ်းယူႇတႃႇသေႇ သဝ်းသေၼႆလႄႈ ပေႃးပီႈမီးမဵတ်ႉၼေႃႈ သၽေႃးမဵတ်ႉတေႃႇသေႇသၼႃႇ ပႅင်းႁၵ်ႉႁဝ်း သဝ်းၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈၼႆႉ လွင်ႈဢၼ်ပီႈလႄႈၼွင်ႉ ၼွင်ႉလႄႈပီႈလႄႈ မႃးႁူပ်ႉမႃးၺႃးၵၼ် ၼႂ်းပွႆးၼႂ်းလမ်း ဝၼ်းမိူဝ်ႈၼႆႉသေလႄႈ ပီႈထၢမ်တီႈယူႇတၼ်းသဝ်း ၼွင်ႉယိင်းၶဝ်တႄႉ သဝ်းသေမိူင်းတႆးပွတ်းႁွင်ႇသေ ပီႈၼႆႉ လႆႈမႃးႁၼ်ပီႈဢဝ်ၶဝ်မႃးပွတ်းၸၢၼ်းၼႆႉ ဢၵျွင်းဝႃႈ ႁၢင်ႈလႅပ်ႈႁၢင်ႈလဝ်း ၼွင်ႉႁဝ်းပေႃးတူၵ်းၸႂ်မႂ်ႇလီ ဝၼ်းမိူဝ်ႈၼႆႉ ၸွမ်းၼင်ႇဝႃႈ လႆႈမႃးႁၼ်ပီႈဢဝ်ၶဝ် ႁၢင်ႈလီၽၢင်လဝ်း ၼွင်ႉႁဝ်းသမ်ႉလုၵ်ႉပွတ်းႁွင်ႇမႃးသေလႄႈ ပီႈၼႆႉ ပီႈၵေႃႈမႃးပွႆး ၼွင်ႉၵေႃႈမႃးပွႆး ဝၼ်းမိူဝ်ႈၼႆႉ လႆႈမႃးႁူပ်ႉမႃးၺႃးပီႈ လႆႈမႃးလၢတ်ႈတေႃႇၶူဝ်သူးၵၼ်ၸိူင်ႉၼႆ ၵၢင်ၸႂ်ပီႈသမ်ႉ ၶႂ်ႈသိုပ်ႇၶၢဝ်းတၢင်းၸိူင်ႉႁိုဝ်ထႅင်ႈၶႃႈလႃႇ ပီႈ လၢတ်ႈၼႄၼွင်ႉတူၺ်းၶႃႈလႄႈ။ ၼွင်ႉယိင်းဢိူၺ်း လွင်ႈတၢင်းဢၼ်ပီႈၶႂ်ႈလၢတ်ႈၶႂ်ႈဢုပ်ႇၼႄၼွင်ႉၼႆႉ ၵၢင်ၸႂ်ၼႂ်းၶေႃးပီႈၼႆႉၼႃႇ မႃးၼမ်ယဝ်ႉ ပႂ်ႉထွမ်ႇပီႈၼႆႉ ၼွင်ႉယိင်းဢိူၺ်း။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူႉ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈပႃး တၢင်းလႅင်ႉၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁေႃႈဢၢၼ်ႇဝႃႈ ပၢၼ်ၵဝ်ႇ။ ၸွႆႈၵၼ်လူတူၺ်း ၽၢတ်ႇႁေႃးထွမ်ႇငိၼ်း တိတ်းတၢမ်းၸွမ်းၵၼ်လႆႈ တီႈၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ လုၵ်ႈဢွၼ်ႇလႆႈႁဵတ်းလူပၼ်ထႅင်ႈတၢင်းၼိုင်ႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၸွႆႈၵၼ်ပိုၼ်ၽႄႈ ပျႃးၼႄပၼ်ၵၼ် ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်တိူဝ်ႉ ၶိူဝ်းတႆးႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249. ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇ ၶႂ်ႈၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်လႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်းလႄႈ သျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်း တေႃႇထိုင်ပၢႆ ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း။ ႁဝ်းမီးၵႃႇထႃႇ မီးဢႃႇၸရိယႃႇ မီးၶွင်လီ ၶွင်မျၢတ်ႈ သိူင်ႇသိမ်းဝႆႉ ၼႂ်းတူႈၼႂ်းတိုၵ်း ဢမ်ႇလိူၵ်ႈတႃႇတီႈ တေဢဝ်မႃး ပိုၼ်ၽႄႈပျႃးၼႄပၼ်ၵၼ်။ ပေႃးတေလႆႈပဵၼ်ၸဝ်ႈၶွင် လႆႈလူႉႁၢႆတၢႆပႅတ်ႈ ပဵၼ်တဝ်ႈပဵၼ်ထၢၼ်ၵႂႃႇ ၵေႃႈပဵၼ်ဢၼ်လီသေလၢႆၼေႃႈ။ ဢူမ်ဝႆႉမၼ်းတေႁၢႆ ၶၢႆးဝႆႉမၼ်းတေယူႇ ၼင်ႇၼမ်ႉၵႂၢမ်း တေလႆႈလေႃႇမုၼ်တူၼ်ၸႂ်ပၼ် ၼႂ်းဝၼ်းမိူဝ်ႈၼႆႉ မၵ်းႁူဝ်ၸႂ်မႄႈလၢတ်ႈၵႂၢမ်း ၼမ်ႉၵႂၢမ်းၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ထွမ်ႇငိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်ၶုၵ်းၸႂ်လႆႈၶႆႈၸႂ်ထိုင် ၽူႈတီႈပဵၼ်မႄႈၸဝ်ႈၵျေးၸူး မႄႈၸဝ်ႈၵျေးၸူး ဢၼ်ဝႃႈၼၼ်ႉၵေႃႈ ႁဝ်းတေၵတ်း ႁဝ်းတေမႆႈ ႁဝ်းတေၶႂ်ႈလႆႈလွင်ႈသင်ၵေႃႈယဝ်ႉ ၸဵမ်မၼ်းလွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ ၼႂ်းပၢၼ်ၵူၼ်း မႄႈၸဝ်ႈၵျေးၸူးၼၼ်ႉၵေႃႈ ၸွမ်းၸႂ်ၽူႈတီႈပဵၼ်လုၵ်ႈပဵၼ်လၢင်းယူႇတႃႇသေႇ။ ဢမ်ႇဝႃႈလုၵ်ႈပဵၼ်ၵူၼ်းႁၢင်ႈလီႁၢင်ႈၸႃႉ ပဵၼ်ၵူၼ်းလီၵူၼ်းၵျႃႉ ၵူၼ်းလမ်ၵူၼ်းလဝ်ႈ ၵူၼ်းတႅမ်ႇၵူၼ်းပွၵ်ႈၵူၼ်းသုင်ၵေႃႈယဝ်ႉ မႄႈၸဝ်ႈၵျေးၸူး ပေႃႈၸဝ်ႈၵျေးၸူး ဢၼ်ဝႃႈၼၼ်ႉၵေႃႈ မႃးတၢၼ်ႈလုၵ်ႈပဵၼ်လုၵ်ႈယူႇတႃႇသေႇ။ လုၵ်ႈလႆႈၵိူတ်ႇဢွၵ်ႇတွင်ႉမႄႈမႃး လုၵ်ႈၵဵဝ်ႇၸႃးလႆႈမီးပိင်ႇၺႃႇၺၢၼ်ႇ လုၵ်ႈပဵၼ်မၢဝ်ႇပဵၼ်သၢဝ် ပဵၼ်ၵူၼ်းႁၢင်ႈလီၵူၼ်းလဝ်ႈ လုၵ်ႈလႆႈၵႂႃႇပဵၼ်သထေးလူင် လႆႈၵႂႃႇပဵၼ်လုၵ်ႈပႂ်ႉသထေး လႆႈၵႂႃႇၶိုၼ်ႈၶူၺ်သထေး လႆႈၵႂႃႇပဵၼ်သထေးလူင် လႆႈၵႂႃႇၶိုၼ်ႈယႂ်ႇမၢၵ်ႈမီး လႆႈပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ လႆႈပဵၼ်ၽူႈဢၼ်ႁူဝ်ထူဝ်းတၢင်ႇ မီးၼႃႈမီးတႃ မီးၵႃႈမီးၶၼ် ၼႂ်းၵမ်ႇၽႃႇလေႃးၵ မၵ်းတႃၵေႃႉတီႈပဵၼ်ပေႃႈပဵၼ်မႄႈ ၵေႃႈပဵၼ်လုၵ်ႈလၢင်းယူႇတႃႇသေႇ။ ဢမ်ႇဝႃႈလုၵ်ႈၼၼ်ႉ တေၽိတ်းတၢၼ်ႇလႂ် ယၢပ်ႇၵိၼ်းတၢၼ်ႇလႂ် ပဵၼ်ၼႃႇတၢၼ်ႇလႂ် မၵ်းႁူဝ်ၸႂ်တၢင်းပဵၼ်ပေႃႈပဵၼ်မႄႈ ဢၼ်ဝႃႈၼၼ်ႉ ႁၼ်လုၵ်ႈလၢင်းပဵၼ်လုၵ်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းပီၼႆႉၼေႃႈ ၼႂ်းမိူင်းထႆးၵူႈပီပီ ပေႃးထိုင်ၽွင်းယၢမ်း လိူၼ်ႁူၺ်ႈတီႈ 8 မႃးၸမ်ၶဝ်ႈမႃး ၼႂ်းဝၼ်းတီႈ 12 လိူၼ်သိင်ႁႃ ပိူၼ်ႈၵေႃႈ လႄႇၵၼ် တႃႇတီႈတေၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း မႄႈၸဝ်ႈၵျေးၸူး ၶွင်ၽႂ်ၶွင်မၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈလိုမ်း ၵုင်ႇၵူၼ်းမုၼ်ငဝ်း ၽူႈတီႈပဵၼ်မႄႈၸဝ်ႈၵျေးၸူး လႄႈ ပေႃႈၸဝ်ႈၵျေးၸူး ပီႈၼွင်ႉႁဝ်းၶႃႈ။ ႁဝ်းၵုသူဝ်ႇ ဢမ်ႇပဵၼ်ၵူၼ်းလီ တီႈမီးၵုသူဝ်ႇဝႃႇသၼႃႇၽွၼ်းလီ ဢမ်ႇလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈ ၵေႃႈယႃႇပေၸႂ်လဵၵ်ႉၼေႃႈ။ ပၢၼ်ႁဝ်းၶိုင်ပွင်သေလႄႈ ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်ႁဝ်း ယႃႇပေႁႂ်ႈလႆႈၽၢၼ်ပေႃႈၽၢၼ်မႄႈ မိူၼ်ၼင်ႇႁဝ်းထႅင်ႈၼေႃႈ။ ယႃႇပေပႅတ်ႈဝၢၵ်ႇပႅတ်ႈဝိူဝ် ဢဝ်တေႃးသ တၼ်ႇႁႃႇ ၵိလေႇသႃႇ ထူဝ်းတၢင်းပဵၼ်ယႂ်ႇသေလႄႈ ပွႆႇလုၵ်ႈလၢင်းပႅတ်ႈဝၢၵ်ႇပႅတ်ႈဝိူဝ်သေလႄႈ ဢဝ်ပႅတ်ႈၵၼ်ၵႂႃႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၸိူဝ်းၸႃႉတိုၵ်ႉလႆႈယူႇပႃႈတႂ်ႈႁူမ်ႈငဝ်း မႄႈၸဝ်ႈၵျေးၸူး ပေႃႈၸဝ်ႈၵျေးၸူးၵေႃႈ ယူႇလူလွမ်လုမ်းလႃးၵၼ်သေလႄႈ ဢမ်ႇလႆႈပႂ်ႉထႃႈတုၵ်းယွၼ်းပၼ်တၢင်းယၢပ်ႇၵိၼ်းယၢပ်ႇၽိုတ်ႇတေႃႇၵၼ်။ ပေႃႈမႄႈၵေႃႈ ဢမ်ႇလႆႈမီးတၢင်းတုၵ်းယွၼ်းတေႃႇလုၵ်ႈတေႃႇလၢင်း၊ လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇမီးတၢင်းတုၵ်းယွၼ်း တႃႇတီႈတေဢဝ်ပိတ်ႉၸေးငိုၼ်းၶမ်း ၸိုဝ်ႈသဵင်ၶိူဝ်းႁိူၼ်းၶိူဝ်းယေး လႆႈၵႂႃႇလူႉၵႂႃႇသုမ်းၼႂ်းၵမ်ႇၽႃႇ။ လၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ယွၼ်းပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မေႃယူႇၵႂႃႇၵိၼ်ၵႂႃႇၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈၵေႃႈ မီးတၢင်းမဵတ်ႉတႃႇ တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ်၊ လုၵ်ႈလၢင်းလုၵ်ႈလၢၼ်ၵေႃႈ ယႃႇပေလႆႈဢဝ်ၸိုဝ်ႈသဵင် ၶွင်ပေႃႈၶွင်မႄႈ ပေၸဵင်ႇငိုၼ်းၶမ်းႁိူၼ်းယေးၶွင်ပေႃႈမႄႈ လႆႈၵႂႃႇလူႉၵႂႃႇသုမ်း။ ဢၼ်ၼႆႉၶႃႈယဝ်ႉ ပဵၼ်တၢင်းဢယေးယႂ်ႇ။ တႃႇၶိူဝ်းတႆးႁဝ်း တေယူႇၵႂႃႇၵိၼ်ၵႂႃႇ မီးၼႃႈမီးတႃ မီးၵႃႈမီးၶၼ် ၼႂ်းၵမ်ႇၽႃႇလေႃးၵၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁၵ်ႉၵၼ်ပႅင်းၵၼ် မီးတၢင်းမဵတ်ႉတႃႇတေႃႇၵၼ်၊ လႆႈၽိတ်းလႆႈပိူင်ႈ လႆႈႁိူင်ႈလႆႈၵိူင်း လႆႈမိူၵ်ႈလႆႈလိူင်ႈၵႂႃႇ ၶႅၼ်းတေႃႈ ႁဝ်းၶႃႈၵေႃႈ သွၵ်ႈႁႃဢီႈသင် တီႈမၼ်းပဵၼ် တၢင်းႁိူဝ်ႈႁိူင်းပိူင်းသႂ် တီႈတေမႃးထွင်ႇပၼ်ပိင်ႇၺႃႇၺၢၼ်ႇ ထွင်ႇပၼ်ၵႃႇယ ဝၸီႇ မၼေႃးၵမ်ႇ ၽူႈလႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်းၵႂႃႇၼၼ်ႉ ၼင်ႇႁိုဝ်တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၶမ်ႈၼႂ်တဵဝ်းၼႆႉၵႂႃႇ တၢင်းဝူၼ်ႉၼင်ႇႁိုဝ်တေလီ တၢင်းႁဵတ်းၼင်ႇႁိုဝ်တေလီ တၢင်းလၢတ်ႈၼင်ႇႁိုဝ်တေလီၵႂႃႇၼႃႈ ၼၼ်ႉၶႃႈယဝ်ႉ။ ၵၢပ်ႈပၢၼ်ပုတ်ႉထၵေႃးတမၽြႃး ထိုင်လႆႈ ၵေႃႇတင်ႈပုၵ်ႉတင်ႈ ပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပၼ်တၢင်းႁိူဝ်ႈႁိူင်းပိူင်းသႂ်ၶွင်ၵူၼ်း။ ၵၢပ်ႈပၢၼ်ပုတ်ႉထၵေႃးတမၽြႃး ဢမ်ႇမီးၽႂ်ၶႃႈ တႃႇတီႈတေၵႂႃႇတီႉၵႂႃႇၺွပ်း ႁႂ်ႈတူၵ်းထွင်ႇတူၵ်းၶွၵ်ႈ ၵႂႃႇႁႅမ်ပႅတ်ႈငႅၼ်းပႅတ်ႈ မီးၶႃႈ။ ၵၢပ်ႈပၢၼ်တီႈယူႇၸွမ်းႁိမ်းႁွမ်း ပုတ်ႉထၵေႃးတမၽြႃး ႁဝ်းၶႃႈၸိူဝ်ႉၶိူဝ်းတႆးၵေႃႈ မိူၼ်ၼင်ႇၵၼ်ၶႃႈ။ ႁဝ်းၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တၢင်းၽိတ်းတၢင်းပိူင်ႈ တၢင်းႁိူင်းတၢင်းၵိူင်းလွင်ႈၼႆႉ ဢမ်ႇတၼ်းတေလႆႈထိုင်ထွၵ်ႈထိုင်ၶွင်ႇ ထိုင်ထွင်ႇ ႁဝ်းၵေႃႈလူဝ်ႇမီးတၢင်းမဵတ်ႉတႃႇ ဢေးလူ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ။ ၸိူဝ်းၸႃႉလႆႈၽိတ်းလႆႈပိူင်ႈၵႂႃႇ ဢမ်ႇၸႂ်ႈဝႃႈ ၽိတ်းပိူင်ႈယူႇတီႈၵဝ်ႇ ၵမ်းၵေႃႈၽိတ်းယူႇထႅင်ႈတီႈၵဝ်ႇ ၸိူင်ႉၼင်ႇၼၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉဢမ်ႇပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵႆႇတႆႈ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တၢင်းၵျၢမ်ႇလီ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ ပႃႇရမီႇၵုသူဝ်ႇၽွၼ်းလီ ၵၢၼ်ႁဵတ်းဢၢင်ႈသၢင်ႈပွင်ၼႂ်းပၢၼ်ၵူၼ်း ႁဝ်းႁဵတ်းဝၼ်းမိူဝ်ႈၼႆႉ မွင်မဵဝ်းမၼ်းဢမ်ႇၵိုင်ႉၵၢင်ႉလႆႈၵမ်းလဵဝ်။ ႁဵတ်းဝႆႉဝူင်ႈၼႆႉ ဝူင်ႈတၢင်းၼႃႈ ၸွင်ႇၵႂႃႇလႆႈၸႂ်ႉ ၸွင်ႇၵႂႃႇလႆႈၸၢမ်း။ ႁဵတ်းဝႆႉလိူၼ်ၼႆႉ လိူၼ်တၢင်းၼႃႈ ၸွင်ႇၵႂႃႇလႆႈၸႂ်ႉ ၸွင်ႇၵႂႃႇလႆႈၸၢမ်း။ ႁဵတ်းဝႆႉပီၼႆႉ ပီတၢင်းၼႃႈ ၸွင်ႇၵႂႃႇလႆႈၸႂ်ႉ ၸွင်ႇၵႂႃႇလႆႈၸၢမ်း။ ႁဵတ်းဝႆႉၸၢတ်ႈၼႆႉ ၸၢတ်ႈတၢင်းၼႃႈ ၸွင်ႇၵႂႃႇလႆႈၸႂ်ႉ ၸွင်ႇၵႂႃႇလႆႈၸၢမ်း။ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ တႃႇတီႈၽဵဝ်ႈသဵၼ်ႈတၢင်း တီႈႁဝ်းတေယူႇၵႂႃႇၵိၼ်ၵႂႃႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇမီးဢပုမ်ႇပွတ်း ပၼ်ႁႅင်းၸႂ်ယူႇပုၵ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇယိၼ်းၸွမ်းၵၼ်ၼမ်ၼမ်ၶႃႈ။ မွင်ၵေႃႉတိုၵ်ႉႁႃႁူပ်ႉထူပ်းၺႃး တၢင်းလပ်းသိင်ႇ တၢင်းတိူၵ်ႈတၢင်းတၼ်ယူႇၼႆလႄႈ မိူဝ်ႈလဵဝ်ၼႆႉ ပေႃးလႆႈထွမ်ႇယိၼ်းၼမ်ႉၵႂၢမ်း တီႈတေၶႆႈၼႄမိူဝ်ႈလဵဝ်ၼႆႉၵေႃႈ ဢဵၼ်ႁႅင်းတေပေႃႇမႃး ၼႂ်းတၢင်းပၢႆးဝူၼ်ႉ ၼႂ်းမၼေႃးၵၢမ်ႇ၊ ဢဵၼ်ႁႅင်းတေပေႃႇမႃး ၼႂ်းတၢင်းႁဵတ်း၊ ဢဵၼ်ႁႅင်းတီႈပေတေပေႃႇမႃး ၼႂ်းၼမ်ႉၵႂၢမ်းတၢင်းလၢတ်ႈသေလႄႈ မီးၸႂ်တီႈၶႂ်ႈဝူၼ်ႉလီ တီႈႁဵတ်းလီ တီႈလၢတ်ႈလီ တီႈလႆႈပွင်ၵၢၼ်လီၵုသူဝ်ႇ တႃႇတီႈတေဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းလႄႈ ၼႃႈၵၢၼ်ၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၵၢပ်ႈပၢၼ်ပုတ်ႉထၵေႃးတမၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ လႆႈမီးမိူင်းမိူင်းၼိုင်ႈ ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း လႆႈဢုပ်ႉပိူင်ႇဝၢၼ်ႈမိူင်းသေလႄႈ ၼႂ်းၼိုင်ႈမိူင်းၵေႃႈ ပိူၼ်ႈတေလႆႈမီးၼေႃႈ တီႈတေလႆႈမီးဝႃႈ တီႈတေလႆႈမီးပေႇတၢင်ႇဝႃႈ ဢမၢတ်ႈၽွင်းမိူင်းဝႃႈ တီႈတိူင်ႇပၢင်ဝႃႈ မေႃၼပ်ႉမေႃတွၵ်ႇဝႃႈ ၸႃႉၸိူဝ်းၼႆႉ ပလေႃးႁိၵ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈတေလႆႈမီးလူး ပီႈၼွင်ႉႁဝ်းၶႃႈ။ ၼႂ်းၼိုင်ႈမိူင်းၶွင်ၸဝ်ႈၶုၼ်ႁေႃၶမ်း ၵူၺ်းၼႃႇဝႃႈ ၼႂ်းမိူင်းမိူင်းၼႆႉ မၼ်းမီးပေႇတၢင်ႇၽူႈၶႅၼ်ႇ ၽူႈလူင်ႉလႅၼ်ႇဝႃႈ တၢင်းဝူၼ်ႉပိူၼ်ႈလီယူႇတႃႇသေႇ တၢင်းလၢတ်ႈပိူၼ်ႈလီယူႇတႃႇသေႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵွပ်ႈပိူဝ်ႈဝႃႈ ပိူၼ်ႈႁူႉဢၼႃႇၵၢတ်ႈမိူဝ်းၼႃႈ ပိတ်ႉၸုပၼ်ႇ ႁဵတ်းၼင်ႇႁိုဝ် ဢၼႃႇၵၢတ်ႈတေလႆႈႁူပ်ႉထူပ်းၺႃးၼင်ႇၼၼ်ၼႆလႄႈ ပေႇတၢင်ႇတီႈယူႇၼႂ်းႁေႃၶမ်းၼႆႉ ဢလိူၵ်ႈဢလႄႇ မီးမႃးဝၼ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ႁႂ်ႈလၵ်ႉသမႃး တီႈပိူၼ်ႈၶဵၼ်လဵၵ်း မိတ်ႈလႅဝ်းၵွင်ႈၵၢင်ႇလၢၵ်ႈၼၢၵ်ႈ တႃႇတီႈပိူၼ်ႈတေႁႄႉၵင်ႈၽေးၶဵၼ်ဢၼ်ႇတရႄႇ ၼႂ်းမိူင်းႁေႃၶမ်း ၼႂ်းမိူင်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လၵ်ႉသမႃး တီႈပိူၼ်ႈၶဵၼ်တၢမ်မၢတ်ႈတၢမ်မႅတ်ႈ လၢၵ်ႈၼၢၵ်ႈ မိတ်ႈလႅဝ်းၵွင်ႈၵၢင်ႇ ၸႃႉၸိူဝ်းၼႆႉ ပိူၼ်ႈဢဝ်တႃမၢတ်ႈ ပီႈၼွင်ႉႁဝ်းၶႃႈ ဢဝ်တႃမၢတ်ႈမႃးပၼ်ႁႂ်ႈ ၸဝ်ႈၶုၼ်ႁေႃၶမ်း ၸၢမ်းတူၺ်းၼႆလႄႈ ၸဝ်ႈၶုၼ်ႁေႃၶမ်းၵေႃႈ ယိပ်းၵႂႃႇယိပ်းမႃး လႆႈဢဝ်တႃမၢတ်ႈ ၶိတ်းတူၵ်းသႂ်ႇတိၼ်ၶႃႈ။ ၶိတ်းတူၵ်းသႂ်ႇတိၼ် ႁဵတ်းႁႂ်ႈတိၼ်ပုတ်း ပီႈၼွင်ႉႁဝ်းၶႃႈ၊ ႁဵတ်းႁႂ်ႈၼိဝ်ႉတိၼ်ၼၼ်ႉ ႁၢႆၵႂႃႇၽၢႆႇၼိုင်ႈ မီးၽၢႆႇလဵဝ် လႆႈယူႇ လႆႈယႃ လႆႈၸႂ်ႉမေႃယႃလူင် ယႃတေႃႇပေႃးႁၢႆသေလႄႈ ၵမ်းၼၼ်ႉၵေႃႈ ၸဝ်ႈၶုၼ်ႁေႃၶမ်း လႆႈႁွင်ႉပေႇတၢင်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ မႃးတွင်ႈမႃးထၢမ် ၵွပ်ႈဢီႈသင်ၵႃႈၼႆႉ မၼ်းပဵၼ်ဝူတ်ႈပဵၼ်ၵၢမ်ႇဢီႈသင် တႃမၢတ်ႇတူၵ်းသႂ်ႇတိၼ်ၵဝ် ပေႃးလႆႈပုတ်းၵႂႃႇၼႆႉ လီယဝ်ႉၶႃႈ တီႈမၼ်းပုတ်းၶႃႈ။ ဢလူဝ်းလူဝ်းလူဝ်း ၸဝ်ႈၶုၼ်ႁေႃၶမ်းၵေႃႈ ၸႂ်လမ် ပီႈၼွင်ႉႁဝ်းၶႃႈ ၸႂ်လမ်ၵမ်းလဵဝ် မၼ်းလီၸိူင်ႉၼင်ႇႁိုဝ် ၶႃၵဝ်ၼႆႉ ၼိဝ်ႉတိၼ်ၵဝ် ပေႃးႁၢႆၵႂႃႇၽၢႆႇၼိုင်ႈ။ ဢူဝ်း ၵမ်းၼၼ်ႉၵေႃႈ သင်ႇႁႂ်ႈ ၸိူဝ်းၸႃႉပဵၼ်သိုၵ်းပဵၼ်ယေး တီႉဢဝ်ၺွပ်းဢဝ် ပေႇတၢင်ႇၵေႃႉၼႆႉ ဢဝ်ၵႂႃႇၶင်ဝႆႉ ၼႂ်းထွင်ႇၼႂ်းၶွၵ်ႈ ပီႈၼွင်ႉႁဝ်းၶႃႈ။ ဢဝ်ထၢင်ႇ ဢဝ်ၵႂႃႇၶင်ၵႂႃႇဝႆႉ တူၵ်းထွင်ႇတူၵ်းၶွၵ်ႈ တေႃႇပေႃးလိုမ်းဢႃႈ ပီႈၼွင်ႉႁဝ်းၶႃႈ။ လိူင်ႈဢလႄႇ မီးမႃးဝၼ်းၼိုင်ႈ ဢူဝ်း ၸဝ်ႈၶုၼ်ႁေႃၶမ်း သမ်ႉၶႂ်ႈၵႂႃႇလႄႇ ၼႂ်းပႃႇထိူၼ်ႇလိုၵ်ႉ ပီႈၼွင်ႉႁဝ်းၶႃႈ။ ပႃးၵၼ်ၵႂႃႇ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈထိူၼ်ႇလိုၵ်ႉၵႂႃႇ လိုၵ်ႉၵႂႃႇ ၵႂႃႇၵႂၢင်တၢင်း ပီႈၼွင်ႉႁဝ်းၶႃႈ။ ဢွၵ်ႇၼႂ်းပႃႇထိူၼ်ႇဢမ်ႇလႆႈၼႆလႄႈ တေႃႇပေႃးလႆႈၵႂႃႇၺႃး ၽီလူးၽီၽၢႆးလူင် တီႈယူႇၼႂ်းပႃႇထိူၼ်ႇ။ ယဝ်ႉၵေႃႈ ၽီလူးၽီၽၢႆးလူင်ၼၼ်ႉ လႆႈၵႅတ်ႇဢဝ်တီႉဢဝ် ၼႂ်းမုၵ်ႉၸုမ်းၶွင် ၸဝ်ႈၶုၼ်ႁေႃၶမ်း တင်းမူတ်းတင်းသဵင်ႈသေလႄႈ ဢဝ်ၶဝ်ႈၵႂႃႇၼႂ်းပႃႇထိူၼ်ႇ တီႉၵိၼ်ႁႅမ်ၵိၼ် ၼိုင်ႈဝၼ်းၼိုင်ႈၵေႃႉ သွင်သၢမ်ၵေႃႉၵႂႃႇ ၵိၼ်ပဵၼ်ၵေႃႉပဵၼ်ၵေႃႉၵႂႃႇ ဢမ်ႇဝႃႈသိုၵ်း ဢမ်ႇဝႃႈ ၵေႃႉၸွမ်း တပႄးတပၢၼ်း ၵမ်းလိုၼ်းသုတ်း ၸဝ်ႈၶုၼ်ႁေႃၶမ်းၶႃႈ လႆႈပဵၼ်ၵေႃႉလိုၼ်းသုတ်း ဢမ်ႇပႆႇထုၵ်ႇၵိၼ်ၶႃႈ။ ၵွပ်ႈပိူဝ်ႈၵူႈၵေႃႉၵေႃႉ ပိူၼ်ႈတေဢဝ်မႃးၵိၼ် ပိူၼ်ႈတေဢဝ်မႃးယၢင်ႈၾႆးၵေႃႈ ပိူၼ်ႈတေဢဝ်မႃးၸီႇၵေႃႈ ပိူၼ်ႈလွၼ်ႉၶူဝ်းလဵင်း ဢၢပ်ႇၼမ်ႉတင်းသဵင်ႈ ၸင်ႇၵွႆႈဢဝ်မႃးၸီႇၵိၼ်လူး။ ၸိူဝ်းၸႃႉပဵၼ်ၽီလူးၽီၽၢႆး ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉမႃးထိုင် ၵေႃႉလိုၼ်းသုတ်းၵေႃႈ ပဵၼ်ၸဝ်ႈၶုၼ်ႁေႃၶမ်းၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈမႃးလွၼ်ႉၶူဝ်းလွၼ်ႉလဵင်း လွၼ်ႉတင်းသဵင်ႈသေလႄႈ မႃးထွတ်ႇတူၺ်းထူင်တိၼ်ၶႃႈ။ ႁူဝ်း မၼ်းတမ်းမိူၼ်တီႈႁဝ်းယၢမ်ႈၵိၼ်ၵႂႃႇ မိူဝ်ႈဝႃးမိူဝ်ႈသိုၼ်းၶႃႈ။ ၵူၼ်းၵေႃႉၼႆႉ မၼ်းပဵၼ်ၼင်ႇႁိုဝ်ၶႃႈ။ ၽီလူးၽီၽၢႆး တိူင်ႇပၢင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၽူႈတီႈပဵၼ်ၽူႈဢွၼ်ႁူဝ်ထူဝ်းတၢင်း တီႈပဵၼ်ႁူဝ်ပူဝ်ႇ ၽီလူးၽီၽၢႆးၵေႃႈဝႃႈ ပေႃးႁဝ်းတေၵိၼ်ၵူၼ်း တီႈမၼ်းမီးၵိရိယႃႇတၢင်းပဵၼ်ၵူၼ်း ၸေႇၸုင်ႇတင်း 32 ယိူင်ႈ 32 ပိူင်ၼႆႉ မၼ်းတေႁဵတ်းႁႂ်ႈၸိူဝ်ႉၶိူဝ်းၽီလူးၽီၽၢႆးႁဝ်း လႆႈမွႆႈလႆႈလူႉႁၢႆတၢႆပႅတ်ႈတင်းသဵင်ႈ ဢမ်ႇမီးၽႂ်တီႈတေမႃးသိုပ်ႇသၢႆ ၸိူဝ်ႉၶိူဝ်းၽီလူးၽီၽၢႆး။ ဢူဝ်း ၵမ်းၼၼ်ႉၵေႃႈ ၸဝ်ႈၶုၼ်ႁေႃၶမ်း ဢမ်ႇၺႃးၽီလူးၽီၽၢႆး ၺွပ်းၵိၼ်ႁႅမ်ၵိၼ် ပီႈၼွင်ႉႁဝ်းၶႃႈ ပၼ်ႁႂ်ႈၼုင်ႈၶူဝ်းလဵင်းႁၢင်ႈၶိူင်ႈ ပျၢၼ်ႇပွၵ်ႈမႃးတီႈႁေႃၶမ်းသေလႄႈ ဢူဝ်း ၵမ်းၼၼ်ႉၵေႃႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ လႆႈႁႂ်ႈတပႄးတပၢၼ်း ၸိူဝ်းၸႃႉပဵၼ်ၵူၼ်းတီႈတိုၵ်ႉၵိုတ်းယူႇၼႂ်းႁေႃၶမ်း ၵႂႃႇႁွင်ႉပေႇတၢင်ႇမႃး။ ဢူဝ်း ႁွင်ႉပေႇတၢင်ႇမႃး တွၵ်ႇတူၺ်းဝႃႈ ၵွပ်ႈဢီႈသင်လႃႇၼႆႉ တပႄးၵဝ်ၺႃးၽီလူးၽီၽၢႆးၵိၼ်တင်းသဵင်ႈ ယဝ်ႉၵဝ် ဢၼ်ၼႆႉ ၺႃးၽီလူးၽီၽၢႆးၵိၼ်။ ပေႇတၢင်ႇၵေႃႉၼၼ်ႉၵေႃႈ ၸဝ်ႈၼၼ်ႉၵေႃႈ လႆႈလၢတ်ႈဝႃႈ ဢူဝ်း လီယဝ်ႉၶႃႈ တီႈၸဝ်ႈႁဝ်းၺႃးပိူၼ်ႈၵိၼ်ၼၼ်ႉၶႃႈ။ တီႈၸဝ်ႈႁဝ်းၺႃးပိူၼ်ႈၵိၼ်ၼၼ်ႉၼႃႇ လီတဵမ်မိူဝ်ႈၶႃႈႁဝ်းဝႃႈလီၼၼ်ႉၼႃႇ။ ဢူဝ်း ယဝ်ႉၵေႃႈ ဢၼ်ၼႆႉ ႁဵတ်းၸိူင်ႉၼင်ႇႁိုဝ်လႃႇ။ ၸဝ်ႈၶုၼ်ႁေႃၶမ်းၵေႃႈ လႆႈယွၼ်းၵၼ်ႇတေႃးတေႃႇ ပေႇတၢင်ႇ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ ႁဝ်းၵၼ်ႇတေႃးၼႃႈ တေဢမ်ႇလႆႈၸူဝ်းဢဝ်ၵႂႃႇလႄႇပႃႇထိူၼ်ႇပႃး။ မေႃပေႇတၢင်ႇၵေႃႈလၢတ်ႈဝႃႈ ဢမ်ႇပဵၼ်သင်ၶႃႈ ၸူမ်းယဝ်ႉၶႃႈ လီယဝ်ႉၶႃႈ တေဢမ်ႇလႆႈၸူဝ်းၶႃႈႁဝ်းၵႂႃႇ ၼႂ်းပႃႇထိူၼ်ႇပႃး တေဢဝ်ၶႃႈႁဝ်းတူၵ်းထွင်ႇတူၵ်းၶွၵ်ႈဝႆႉ။ ႁူဝ်း ဢမ်ႇၸႂ်ႈလမ်ႁင်းႁဝ်းၼႄႇ ဢဝ်တူၵ်းထွင်ႇတူၵ်းၶွၵ်ႈ ပေႃးလိုမ်းၼႆႉ ဢမ်ႇၸႂ်ႈလမ်ၶႃႈ ၵွပ်ႈဢီႈသင်လႃႇ။ ဢူဝ်း ပေႃးၶႃႈႁဝ်းၵႂႃႇၸွမ်းၵေႃႈ ၶႃႈႁဝ်းၵေႃႈ ၺႃးပိူၼ်ႈႁႅမ်ၵိၼ်ဢေႃႈၶႃႈ ၺႃးၽီလူးၽီၽၢႆးႁႅမ်ၵိၼ်ပႅတ်ႈယဝ်ႉ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ တႄႇဢဝ်မိူဝ်ႈၼၼ်ႉမႃးသေလႄႈ ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸင်ႇၵွႆႈပွင်ႇၸႂ် ၼႂ်းဢထိပ်ႉပႄႇတီႈပွင်ႇပေႇတၢင်ႇဝႃႈ မၼ်းမီးယူႇတႄႉလူးၼႆ မၼ်းဝႃႈလီဝၼ်းမိူဝ်ႈၼၼ်ႉ မၼ်းတိုၵ်ႉဢၵျူဝ်းၽွၼ်းလီ တိုၵ်ႉမႃးပေႃႇဝၼ်းမိူဝ်ႈၼႆႉ ၼၼ်ႉလူး ၵၢၼ်ပဵၼ်သြႃႇ ပေႇတၢင်ႇမေႃတွၵ်ႇ တေလႆႈမီးတၢင်းယိူၼ်ႉၵၼ်ႈ ပိင်ႇၺႃႇၺၢၼ်ႇ တေလႆႈမီးၸေႇၸုင်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မွင်မဵဝ်း ႁဵတ်းၶိုၼ်ႈ ဝူၼ်ႉၶိုၼ်ႈ ၵျၢင်ႉၵမ်ၼပ်ႉယမ်ဝၼ်းမိူဝ်ႈၼႆႉ ဢၵျူဝ်းၼမ်ႉတွၼ်း မွင်မဵဝ်း မၼ်းၸႂ်ႈပေႃႇမႃးၵမ်းလဵဝ်လူး ႁဝ်းတေလႆႈၶတ်းၸႂ်ႁဵတ်းၵႂႃႇ ႁဵတ်းၵႂႃႇ ၵူႈမိူဝ်ႈၵူႈဝၼ်း ၵူႈၼႃႇရီႇ ၵူႈဝူင်ႈဝၼ်းလိူၼ်သေလႄႈ မၼ်းတေပဵၼ်ၽွၼ်းလီတေႃႇတူဝ်ႁဝ်း မိူၼ်ၼင်ႇဢပုမ်ႇပွတ်းဢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽိူဝ်ႇဢၵျူဝ်းၼမ်ႉတွၼ်းၽွၼ်းလီ တေလႆႈမႃးပေႃႇ တေလႆႈပွင်ႇၸႂ် ပေႃးလႆႈသုမ်းၵႂႃႇတင်းၼမ်ယဝ်ႉ မွင်ၵေႃႉ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ တၢင်းဝူၼ်ႉလီႁဵတ်းလီ ပႃႇရမီႇသၢင်ႈဝႆႉၼႂ်းပၢၼ်ၵူၼ်း ယႃႇပေၸႂ်လဵၵ်ႉၶေႃၶူမ်။ မွင်းၵေႃႈ ယိူၼ်ႉသူႇရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈ မေႃယႃ ယႃၽိုၵ်းယႃလမ်ႇ ၽွင်းယၢမ်းၶဝ်ႈဝႃႇ 3 လိူၼ် တိုၵ်ႉယိူၼ်ႉမႃးလႆႈ 2-3 ဝၼ်း ၺႃးတႆးၵေႃႉမႃးၼႆလႄႈ သီႇၵေႇသီႇၼေႇယဝ်ႉ။ ဢလူဝ်းလူဝ်း မိူဝ်ႈဝႃးတိုၵ်ႉႁၼ်ၵိၼ် မိူဝ်ႈပႆႇၶဝ်ႈဝႃႇတိုၵ်ႉႁၼ်ၵိၼ်ယူႇ ဢမ်ႇလူဝ်ႇမႃးသမ်ႉၼႄၵၼ်။ ၵမ်းလိုၼ်းသုတ်းမႃး ၸႂ်ပိူင်ႈ ၵူၺ်းၼႃႇ ၵူၼ်းတီႈမီးၸႂ်ၶႅၼ်ႇလူင်ႉလႅၼ်ႇ ပိူၼ်ႈယိူၼ်ႉၵေႃႈ တေယိူၼ်ႉႁႂ်ႈလႆႈ၊ ပႅတ်ႈၵေႃႈ တေဢဵၼ်ဢၢၼ်းတီႈတေပႅတ်ႈ တေႃႇၸူဝ်ႈတေႃႇပၢၼ် ၵွပ်ႈပိူဝ်ႈတူဝ်ႁဝ်း ၵွပ်ႈပိူဝ်ႈလုၵ်ႈလၢင်းလုၵ်ႈလၢၼ် ၵွပ်ႈပိူဝ်ႈၼႃႈႁိူၼ်းတႃယေး ဢမ်ႇႁႂ်ႈလႆႈတူၵ်းတၢင်းယၢပ်ႇၵိၼ်း ပိူၼ်ႈထိုင် လႄႇၵၼ်ယူႇယၢၼ်ၵႆ သူႇရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈ မေႃယႃ ပၼ်ဢဵၼ်ပၼ်ႁႅင်းၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပုၵ်ႈၸေႃႇတႆႈ လွင်ႈတၢင်းမၢၵ်ႈမီး ၸီးပွႃးယေး လွင်ႈၵႃႉၶၢႆၶူဝ်းၵုၼ်ႇ ႁဵတ်းတၢင်းမၢၵ်ႈမီးၶိုၼ်ႈယႂ်ႇ ပုၵ်ႈၸေႃႇၵူဝ်းၵႂၢႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပုၵ်ႈၸေႃႇၵူဝ်းၵႂၢႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ တႃႇဢွၵ်ႇတႃႇပႆတၢင်းၵႆ လွင်ႈၶေႉလွင်ႈၶဵင်ႇ တႃႇတီႈတေၵႂႃႇတိူင်ပၢင်ဢုပ်ႇဢူဝ်း ႁႃၵၢၼ်ႁႃငၢၼ်း တႃႇတီႈတေပုၵ်ႈၸေႃႇၵူဝ်းၵႂၢႆႇတႆႈ တႆႈပႅတ်ႈၼႂ်းဝၼ်းလိူၼ်လပ်း ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉ ပိူၼ်ႈႁွင်ႉဝႃႈ တႆႈတၢင်းၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 7 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ပဵၼ် 8 တုတိယလွင်ႈ 6 ၶမ်ႈ ဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ ၼႂ်းဝဵင်းလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပေႃးမႃးၼွၵ်ႈဝဵင်းၵဵင်းမႆႇဢိတ်းၼိုင်ႈၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်းႁၢင်ႈလူင်းဝဵင်းၵုမ်ၵၢမ် ဢမ်ႇၸႂ်ႈတၢင်းၼႂ်းပုၼ်ႉၼေႃႈ တၢင်းၼႂ်းပုၼ်ႉ ဢမ်ႇၸႂ်ႈလႃးလႃးၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၽႆးလႅင် ၽႅပ်ႉမႅပ်ႈ တီႈတၢင်းၽႄၵျေႃႇလႄး ဝၢႆႇၼႃႈယၵ်ႉၼႃႈၶိုၼ်ႈ ငႅၼ်ႇႁႅၼ်ႇၶိုၼ်ႈတၢင်းၼိူဝ် တေၺႃးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ယဝ်ႉၵေႃႈ တၢင်းၶျႆးပၵၢၼ် မိူင်းၽၢင် တီႈလႆႈမၢႆတွင်း ၽယွင်းလႆႈလပ်းၽွႆႈ ယဝ်ႉၵေႃႈ မၢၵ်ႇၼပ်ႉ 16 ၸၢတ်ႈ လွတ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႈ ၽိတ်ႈပၢင်းၶွင်တႄႉတႄႉ မိူဝ်းဝႆႈပၼ်ယဝ်ႉ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼၢမ်ႇၵၢမ်ႇ ၵိဝ်ႇၸတႃႇ ဝုတ်ႉၵၢမ်ႇ ဢုၼ်ႇပိူဝ်ႇ ၸိူဝ်းၸႃႉ ပုၵ်ႈၸေႃႇၵူဝ်းၵႂၢႆႇ တႆႈပႅတ်ႈၵၼ်ၵူႈလိူၼ်လိူၼ် ႁႂ်ႈၵႂႃႇတႆႈပႅတ်ႈၼႂ်းဝၼ်း လိူၼ် 8 တုတိယလွင်ႈ 15 ၶမ်ႈ တေပဵၼ်လိူၼ် 8 တုတိယလပ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ၼၼ်ႉၼေႃႈ။ တႆႈပႅတ်ႈၵၢင်ၼႂ်လႆႈၵၢင်ၶမ်ႈလီ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ၵူၺ်းၼႃႇဝႃႈ လႅၵ်ႈလၢႆႈတဵၼ်း ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်သထေးယူႇႁိူၼ်းၶမ်း ၸေးၽိူၵ်ႇ ဝႆႉၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၽႆးၸပ်းတဵၼ်းၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 7 လိူၼ်ပီႈၼွင်ႉတႆးႁဝ်း လိူၼ် 8 တုတိယလွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတီႈၸႃႉ ႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ ဢူဝ်း တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈလွင်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉ ပဵၼ်မူၺ်ႉလွင်ႈၼၢင်းယိင်း ဢမ်ႇလီတီႈၸႃႉ တီႈၼႃႈႁိူၼ်းတႃယေး တီႈၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတီႈၸႃႉႁပ်ႉလုၵ်ႈၵိၼ်ၸၢင်ႈ ဝၼ်းၽီၵိၼ်ၵူၼ်းပႃးထႅင်ႈ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တေသုတ်ႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ ငိူင်ႉဝႄႈၶႃႈ ပၢႆဢမ်ႇပေႃး ဢမ်ႇလီတီႈၼႃႈႁိူၼ်းတႃယေးၼေႃႈ။ ဢမ်ႇဝႃႈၼၢင်းယိင်းလႄႈၵူၼ်းၸၢႆးၵေႃႈယဝ်ႉ မၢင်ၵေႃႉမၼ်းတိုဝ်ႉမၼ်းတၼ်ၼႃႇ မၢင်ၵေႃႉပီႈၼွင်ႉႁဝ်းၶႃႈ ၶႂ်ႈၸၢမ်းတူၺ်းပဵၼ်ၼင်ႇၼၼ်ၼင်ႇၼႆ ၵေႃႈဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈ မိူၼ်ၼင်ႇဝၼ်းမူၺ်ႉၼၢင်းယိင်းၼႆႉ ၽီၵိၼ်ၵူၼ်း မၢင်ၵေႃႉလႃႈလီႁဵတ်းၵႂႃႇတူၺ်းၶႃႈလႄႈ ဢဝ်ပႅတ်ႈ ဢဝ်ပႅတ်ႈ တေႃႇပေႃးၵမ်းပဵၼ်ႁၢင်ႉ ၵမ်းပဵၼ်မၢႆႈ ၵမ်းၵေႃႈတႅၵ်ႇယၢႆႈၵၼ်။ ဢူဝ်း ပၢၼ်ၵူၼ်းပေႃးဢမ်ႇလႆႈသႃႇယႃႇသိူဝ်းၸႂ်ၶႃႈ ၵႃႇယတူဝ်ၶိင်းၼႆႉ မီးႁွႆးယဵပ်ႉႁွႆးယဵၼ်းယူႇတဵမ်တူဝ် ၵွပ်ႈပိူဝ်ႈသင်လႃႇ ၵမ်းၵႂႃႇၺႃးၽူဝ်ပိူၼ်ႈ ပေႃႉပိူၼ်ႈ ႁႅမ်ပိူၼ်ႈ ပိတ်ႉပဵၼ်မၢၵ်ႇၵေႃႇလုင်းဝႃႈ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ် လုၵ်ႈလၢၼ်ပီႈၼွင်ႉတႆးႁဝ်း ပဵၼ်ၵူၼ်း ၵူၼ်းမီးပေႃႈမီးမႄႈလူး ႁဝ်းလီဢဝ်တၢင်းယဵၼ်ႇငႄႈ တၢင်းၵျၢင်ႉလီၵမ်လီ ၶွင်ပေႃႈမႄႈပူႇဢွၼ်ႇပၢၼ်ၼၢႆးႁဝ်း မႃးပဵၼ်တီႈတၢင်းၵျၢင်ႉလီၵမ်လီလႄႈ ၼႂ်းဝႃႈပိူၼ်ႈလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဢမ်ႇၸႂ်ႈၶေႃႈႁၢမ်ႈသီႇတေႃႇၽႂ်လႂ်ၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵျၢင်ႉလႆႈၵမ်လႆႈ ၵေႃႈတေႁူပ်ႉထူပ်းၺႃး ၽူဝ်လီမေးလီတေႃႇၵၼ်သေလႄႈ ပဵၼ်ႁိူၼ်းပဵၼ်ယေးၵႂႃႇၼႃႈ။ ငိုၼ်းၶမ်းပိတ်ႉၸေး တေၼမ်လိူင်ႇ ႁိင်းသထေး ၼၢႆးသထေး လုၵ်ႈလၢင်းၼၢင်းမေး မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေးပိတ်ႉၸေးၵႂႃႇၼႃႈ။ ၼၼ်ႉပဵၼ်ပုၼ်ႈၽွၼ်းလီလႄႈ ထိုင်လႆႈၽိတ်ႈမွၵ်ႇလၢတ်ႈ ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈမိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တီႈၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ၵႃႉၶၢႆ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉလီၼႃႇၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ၶီႈတူၵ်း သႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသျႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ် ယိူဝ်ႇယႃႉတဝ်ႈၵဝ်း တေႃႇတၢင်းတီႈတၢင်းပုၵ်းတၢင်းၶွင်ႁဝ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ မႁႃႇထၼေႃး ယၢမ်းယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်း ၼႂ်းဝၼ်းမိူဝ်ႈၼႆႉ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လီဢေႃႈ မိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ် လႆႈလီထူၼ်ႈၶႃႈၼေႃႈ။ လွင်ႈၽုၵ်ႇလွင်ႈသွမ်ႈ လွင်ႈလႂ်ၵေႃႈယဝ်ႉ ယႃႇပေလိုမ်းတဵၼ်းႁွမ် ၸဝ်ႈၶုၼ်သိၵျႃး ႁႂ်ႈလႆႈတႆႈမွၵ်ႇလၢတ်ႈ ၼႂ်းတိုၵ်းၼႂ်းလွၵ်းတႃႇသေႇ တူၺ်းဢဝ်ၶႃႈ။ ပီၼႆႉ ပိူၼ်ႈလႆႈႁဝ်းလႆႈၶႃႈ မၢၵ်ႇၶေႃႉလိင်း လမ်းယၢႆးၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈယဝ်ႉၵေႃႈ မေႃၶိုင်ပွင်ၼေႃႈ ၽူဝ်လႄႈမေး မေးလႄႈၽူဝ် တေႁဵတ်းတေလူင်းဢလၢင်းဢီႈသင်ၵေႃႈ တေႁွမ်သိမ်းဢီႈသင်ၵေႃႈ တိူင်ႇပၢင်ႇၵၼ်ႁႂ်ႈလီလီၶႃႈ။ ဢမ်ႇပွင်ႇၸႅင်ႈလႅင်းလီ တေတိူင်ႇပၢင်ႇဢုပ်ႇဢူဝ်း တီႈၶၢဝ်ပေႃႇၸေးလေး ၵေႃႈတဵမ်ၸႂ်ၶႃႈ။ ၼင်ႇပီႈၼွင်ႉႁဝ်းၶႃႈ တေၵႂႃႇသိုဝ်ႉတီႈလိၼ် တီႈၼၼ်ႈၸွင်ႇလီ တီႈၼႆႈၸွင်ႇလီ ဢူဝ်း တၢင်းမၼ်းပဵၼ် 3 ၸဵင်ႇၶႃႈ 4 ၸဵင်ႇၶႃႈ ဢူဝ်း တၢင်းမၼ်းပဵၼ် 8 ၸဵင်ႇၶႃႈ မၼ်းၸမ်မႄႈၼမ်ႉၶႃႈ မၼ်းၸမ်ႁူၺ်ႈၸမ်လွႆၶႃႈ မၼ်းၸမ်ပႃႇႁဵဝ်ႈပႃႇၸႃႉဢေႃႈ။ မၼ်းမီးၶေႃႈသပ်းလႅင်းတၢင်းသဵင်ႈ ၵူၺ်းၼႃႇ မွင်မဵဝ်း တေဢဝ်မႃးဢုပ်ႇတၢင်းၼႃႈ ရေႇတီႇဢူဝ်ႇ ဝီႇတီႇဢူဝ်ႇ ၸႃႉၸိူဝ်းၼႆႉ ပိူၼ်ႈပၼ်ဢၶႂၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်းၶၢဝ် ပေႃႇၸေးလေးလႆႈ တဵမ်ၸႂ်တီႈတေသပ်းလႅင်းၼႄပၼ် ဢမ်ႇလႆႈသဵင်ႈငိုၼ်းႁေမၢတ်ႈႁေပျႃး ပီႈၼွင်ႉႁဝ်းၶႃႈ။ ႁဝ်းၶႃႈယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၼင်ႇႁိုဝ်ၶိူဝ်းတႆးႁဝ်း တေလီတေၵျႃႉၵႂႃႇၼႃႈ ၵႃႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇႁႃႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈလၢပ်ႈမႃးပႃး။ ဢူဝ်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ သၢႆႉၶူၼ်ႁူဝ်လႆႈလီၶႃႈ ၵႅတ်ႇၼဵပ်ႉတိၼ်ၼိဝ်ႉမိုဝ်းလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသဵၼ်ႈတၢင်းလူင်ဝဵင်းမိူင်းငၢႆး ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈၶႃႈ။ ၼႂ်းဝဵင်းဝဵင်းႁႅင်ၶႃႈဢေႃႈ။ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈ။ တီႈႁိမ်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူ ၵႂႃႇပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တေလေႃႇမူၼ်းတူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၼေႃႈ။ ၼမ်ႉတႃၵိုင်ႇမိူင်းၶႃႈ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႈလႄႈ ႁွၼ်ႁွမ် ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်း ၸွမ်းၵူၼ်းမိူဝ်ႈၵူၼ်းလိူင်ႇယူႇယဝ်ႉ။ ၵုမ်ႇလႆႈတၢင်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်း ၸွမ်းၵူၼ်းမိူဝ်ႈၵူၼ်းလိူင်ႇယူႇယဝ်ႉ။ ၵုမ်ႇလႆႈတၢင်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႈလႄႈ ႁွၼ်ႁွမ် ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၸူမ်းသိူဝ်းတႄႉတႄႉၸွမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈယူႇလီမၢၵ်ႈမီးလႄႈ ထွမ်ႇယိၼ်းလဵင်ႉမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ၼမ်ႉၵႂၢမ်းတီႈလႆႈလွမ်မုၼ်တူၼ်ၸႂ်ပၼ် ၼမ်ႉတႃၵိုင်ႇမိူင်း မွင်းၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈထွမ်ႇယိၼ်းၵေႃႈ ၼမ်ႉတႃပေႃးယိုင်ႈႁူၺ်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ဢမ်ႇလႆႈမီးလုၵ်ႈမီးလၢင်းၼႆႉ မီးလုၵ်ႈလၢင်းၵေႃႈ ယိင်းလႄႈၸၢႆး ၸၢႆးလႄႈယိင်း ပဵၼ်ၵူၼ်းတိုဝ်ႉတၼ်း ဝႃႈယၢပ်ႇဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်ႁဝ်းၶႃႈ တိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉတႄႇၼႃႈႁိူၼ်းတႃယေးမႃး မီးၽူဝ်မီးမေးၵေႃႈ ယႃႇပေလိုမ်းၶႃႈ ယႃႇပေၸႂ်ႉ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ပဵၼ်ၽူႈဢၼ်ႁူဝ်ထူဝ်းတၢင်းသေလႄႈ ပေႉၵိၼ်ၵၼ် ႁႅမ်ၵၼ် ငႅၼ်းၵၼ် ပွႆႇႁႂ်ႈလႆႈဢိုပ်းလႆႈ တုၵ်ႉၶယၢပ်ႇၵိၼ်းၵၼ် ယႃႇပေလႆႈပဵၼ်ၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း ၼႃႈႁိူၼ်းတႃယေး ပေႃႈမႄႈလုၵ်ႈၵေႃႈ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် မဵတ်ႉတႃႇတေႃႇၵၼ်။ ဢူဝ်း လုၵ်ႈၵဝ် ဢႃႇယုဢသၢၵ်ႈပႆႇလႆႈ 10 ပီလူးၼႆႉ မၼ်းတၼ်းလီမေႃႁင် ပေႃႈမႄႈၼၼ်ႉ ၸီႉၼႄပၼ်သဵၼ်ႈတႃႈသၢႆတၢင်း ဢႃႇယု 10 ပီထိုင် 20 ပီ 10 ပီပၢႆ မၼ်းတၼ်းလီမေႃႁင် ပေႃႈမႄႈၶႃႈ တၼ်းလီၸီႉၼႄပၼ်သဵၼ်ႈတႃႈသၢႆတၢင်း ပိင်ႇၺႃႇၺၢၼ်ႇ ပၢၼ်ပဵၼ်ပေႃႈၵူၼ်းမႄႈၵူၼ်း ပိင်ႇၺႃႇၺၢၼ်ႇ တေလႆႈလဵပ်ႈႁဵၼ်းႁူႉယူႇတႃႇသေႇ ပီႈၼွင်ႉႁဝ်းၶႃႈ။ ဢသၢၵ်ႈ 20 ပၢႆ 30 ပၢႆယဝ်ႉ ၸွင်ႇမၼ်းမေႃႁႃလဵင်ႉတွင်ႉ ၸွင်ႇမၼ်းမေႃႁဵတ်းႁၢင်ႈသၢင်ႈပွင် ၼႆဢႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ်ၶိုင်ပွင်ၶႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေးၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၶဵဝ်ႈၸတႃႇ ဝုတ်ႉၵၢမ်ႇ ဢူၼ်ႈပိူဝ်ႉၶႃႈ။ ၼႂ်းပီသႃႇသၼႃႇ 2566 ဝႃႇ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ဢမ်ႇၼၼ် ႁဝ်းပွင်ႇၸႂ်ႁဝ်းၵေႃႈလဵဝ်ဝႃႈ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၢၼ်ၶိုၼ်း ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ မၢၵ်ႈမီးလီပဵၼ်ႁေပွၵ်ႈ ယႃႇပေလိုမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 16 တီႈတေထိုင်ၼႆႉ တေပဵၼ်လိူၼ် 8 တုတိယလပ်း လပ်းၽဵင်ႇပဵင်းၵၼ် တင်းမိူင်းတႆးလႄႈမိူင်းထႆး။ တႃႇတီႈတေဢဝ်ၽႆးၸပ်းတဵၼ်း တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇ ၶဵဝ်ႈၸတႃႇ ဝႃႇသၼႃႇ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ဢၼ်ဝႃႈၼၼ်ႉ ႁႂ်ႈဢဝ်ၽႆးၸပ်းတဵၼ်းတႆႈ ဝၼ်းတၼင်းလႃး ဝၼ်းၸၼ်တီႈ 14 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈဢဝ်ၸူၵ်ႈဢဝ်လၢပ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ႁႂ်ႈဢဝ်တဵၼ်းလႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇ မႄႈၶၸၢၼ် ပုင်ႇၼမ်ႉမႆႈ ပုၵ်ႉဝဵင်းပႃႇပဝ်ႇၼေႃႈ ပုၵ်ႉၸေႃႇၵူဝ်းၵႂၢႆႇ လႆႈတီႈသႅင်ႇသုတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် မႄႈလဵင်ႉၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃးသႅင်ႇၶႃႈ။ ပေႃးယူႇၸွမ်း ၼႂ်းဝဵင်းမိူင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃးသႅင်ႇဢေႃႈ။ ဢမ်ႇၼၼ် ယူႇၼႂ်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႇလေႃႉ ၵႂႃႇတီႈဝၢၼ်ႈတၢႆးတႃႇလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 8 တုတိယလွင်ႈ တႃႇသိုဝ်ႉလူတ်ႉလႃးၵႃးၶီႇလႆႈ မိူဝ်ႈၼႆႉၵေႃႈ လၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ်တီႈ 7 ပွၵ်ႉတႃႇႁူး ဝၼ်းပုတ်ႉတီႈ 9 ၵျႃႇသပတေး ဝၼ်းၽတ်းတီႈ 10 သွၵ်ႉၵျႃႇ ဝၼ်းသုၵ်းတီႈ 11 ၸၼေႇ ဝၼ်းသဝ်တီႈ 12 တၼင်းလႃႇ ဝၼ်းၸၼ်တီႈ 14 ၼႆၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈ။ ပေႃးႁဝ်းပဵၼ်ၵူၼ်းတၼင်းလႃႇ ဝၼ်းၸၼ်တႄႉ ငိူင်ႉဝႄႈသီလႅင်ၶႃႈ။ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉၼေႃႈ။ ၼႃႈဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ ၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းတွင်ႉ တီႈႁွမ်ပွင်ပီႇၸေး ငိုၼ်းၶမ်းၼမ်လိူင်ႇလႆႈ။ ၵူၼ်းတၼင်းလႃႇ ၸႂ်ႉသီပိုၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးလွင်ႈတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ၸႂ်ႉသီသွမ်ႇထဝ်ႈ သီၶမ်းသီၶွင်ႇ ပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းတၼင်းလႃႇဝၼ်းၸၼ် ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်း ပုၵ်ႉၸွၵ်ႇ ၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈႁိူၼ်း မႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၶႃႈ။ ႁူၺ်ႈၶႆႇ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ ယူႇတီႈၼႃးၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸွၵ်ႇ ၶွင်တႄႉတႄႉ လႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၶွင်တႄႉတႄႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 8 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 8 တုတိယ လွင်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ဢၢင်ႇၵႃႇ ပဵၼ်ဝၼ်းပႅတ်ႈၶႃႈ မိူဝ်ႈၽုၵ်ႈၼေႃႈ လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈ ငိူင်ႉဝႄႈၶႃႈ ဢမ်ႇလီသိုဝ်ႉၶိူင်ႈၸၢၵ်ႈ လူတ်ႉလႃးၵႃးၶီႇ ၽူင်းၼႃႇလီႇပႃး ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ၸၢၵ်ႈထႆ ဢမ်ႇလီႁဵတ်းၶႃႈ။ ပၢႆဢမ်ႇပေႃးပဵၼ်ဝၼ်းၵဝ်ႈၵွင်ၶႃႈ မႃႇသႃႇပၢင်သွမ်း ဢမ်ႇလီႁဵတ်းလႃးလႃး ဝၼ်းမိူဝ်ႈၽုၵ်ႈၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇ ၵွပ်ႈပိူဝ်ႈယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ယုၵ်ႉၵႂႃႇယုၵ်ႉမႃးၶႃႈယဝ်ႉ တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင် ငိူင်ႉဝႄႈၶႃႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉ ၽဝ်ႁႆႈၽဝ်ၼႃး ၽဝ်ႁႆႈၽဝ်သူၼ် ၽဝ်ထၢၼ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႆႇထႅင်ႈၼၼ်ႉ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမီးတၢင်းမျၢတ်ႈတၢင်းမၢၼ်ႇ သိုပ်ႇသၢၼ်လူင်းၼႃႈၵၢၼ်မႂ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵူႈသမ်ႇၵူႈလွင်ႈ ငိူင်ႉဝႄႈ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း တေၵႂႃႇပုၵ်ႉၸေႃႇဝၼ်းသိၼ်ဝၼ်းၽြႃး ပုၵ်ႉတႃႇႁူးတီႈၵဝ်ႈ ၸွင်ႇသႅင်ႇပိူၼ်ႈ သႅင်ႇမႄႈပႃႈမႃးလီ ၸွင်ႇပိူၼ်ႈပိၵ်ႉ ဢမ်ႇပိၵ်ႉႁေဝၼ်းၶႃႈ။ သႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈၼေႃႈ။ တၢင်းဝဵင်းၶုၼ်ယူမ်းၶႃႈဢေႃႈ ယူႇယၢၼ်ၵႆဢိတ်းၼိုင်ႈၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈပႅတ်ႈဝၼ်းလိူၼ်လပ်း တေတႆႈဢဝ်ၼႂ်းဝၼ်းလိူၼ်ၵဝ်ႈမႂ်ႇ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေၵႂႃႇတီႈၼွၵ်ႈဝဵင်းဢိတ်းၼိုင်ႈ ၵေႃႈၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၵႂႃႇမႃးတၢင်းထမ်ႈပႃ ႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႉၸေႃႇလႆႈတီႈၼၼ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆး ၶွင်တႄႉတႄႉ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး။ လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တီႈဝဵင်းၵဵင်းမႆႇ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇလႆႈလိုဝ်ႈၵၢၼ်ၶႃႈ၊ တေၵႂႃႇၼႃႈၵၢၼ်တၢင်းပုၼ်ႉပႃးဢေႃႈ။ လႆႈၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇမႃးယဝ်ႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈၼေႃႈ။ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ၸပ်းတၢင်းလူင်ၼႆႉၶႃႈ။ ၼႂ်းဝဵင်းၵဵင်းမႆႇၵေႃႈ ၵႂႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းတႆး မိူင်းထႆး လဵင်ႉၸဝ်ႈတီႈလႆႈ ဝၼ်းၵျႃႇသပတေး ဝၼ်းၽတ်းတီႈ 10 ယႃႇပေလဵင်ႉၶွင်လိပ်းၶွင်ၶဵဝ်ၼေႃႈ။ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ လႆႈၶႃႈ။ သွၵ်ႉၵျႃႇတီႈ 10 ၸၼေႇတီႈ 12 တၼင်းလႃႇ ဝၼ်းၸၼ်တီႈ 14 ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆး။ ၶၢႆႉတီႈယူႇတီႈၵိၼ် ၵျႃႇသပတေး ဝၼ်းၽတ်းတီႈ 10 ဝၼ်းၸၼေႇ ဝၼ်းသဝ်တီႈ 12 ၶႅမ်ႉလီၼႃႇၶႃႈ ၼႂ်းၽွင်းယၢမ်းလိူၼ် 8 တုတိယလွင်ႈ။ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး တွင်ႇၵျီး ၸႃႉၸိူဝ်းၼႆႉ ၼမ်ႉၸၢင် ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႉ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင် ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ ၶႂ်ႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ ၶႂ်ႈလီသေဢွၼ်တွၼ်းသေၵဝ်ႇ ၵေႃႈႁႂ်ႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆး ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼင်ႇသၼ်ႇတႃႇၵၢင်ၸႂ် တီႈႁဝ်းပၢတ်ႈထၼႃႇ သူးတွင်းတိူင်ႇ တေႃႇၼႃႈတီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမႅတ်ႈ ၵႃႇထႃႇလီၵႃႇထႃႇမႅတ်ႈ တဵၼ်းလီတဵၼ်းမႅတ်ႈ ဢၢင်ႈလီဢၢင်ႈမႅတ်ႈ ၵူၼ်းလီၵူၼ်းမႅတ်ႈ ၽီလီၽီမႅတ်ႈ ၶုၼ်လီၶုၼ်မႅတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွႆႉလူင်းမႃး ၵျွၼ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇယဝ်ႉၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸၢမ်ႇၸေးၸိမ်ႇ တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။